ၶၢဝ်ႇ သိုၵ်းၵူဝ်းၵၢင်ႉလၢတ်ႈႁႂ်ႈသိုၵ်းတႆး SSPP ၶၢႆႉဢွၵ်ႇၼႂ်းၸႄႈဝဵင်းလႃႈသဵဝ်ႈထိုင်မူႇၸေႊ။ မႂ်ႇသုင်ပီႈၼွင်ႉၽူႈပၼ်ႁႅင်းတႆးထီႇဝီႇဢွၼ်ႇလၢႆးၶဝ်တင်းသဵင်ႈၶႃႈ။ ၶၢဝ်းယိင်းၵွၼ်ႇၶိူဝ်း တေမႃးဢၢၼ်ႇၼႄပၼ်ၶၢဝ်ႇ သိုၵ်းၵူဝ်းၵၢင်ႉ MNDAA လႄႈ သိုၵ်းတႆး SSPP ၶဝ်ၼၼ်ႉ ဝၢႆးလင်ပဵၼ်ပတိၶၢတ်ႈ မီးလွင်ႈယိုဝ်းၵၼ် ၼႂ်းဢိူင်ႇၼမ်ႉမႃႉ ၸႄႈဝဵင်းသီႇပေႃႉယဝ်ႉ။ ၵူၼ်းလူင်သွင်ၽၢႆႇသွင်ပႃႈ မီးလွင်ႈဢုပ်ႇဢူဝ်းငူပ်ႉငီႉၵၼ် တီႈဝဵင်းပၢင်သၢင်း ၼႃႈလိၼ်ၽွင်းငမ်းဝႃႉ မိူင်းတႆးပွတ်းႁွင်ႇ။ ၵူၺ်းၵႃႈ ၽၢႆႇသိုၵ်းၵူဝ်းၵၢင်ႉ ယွၼ်းၼႃႈလိၼ်ၽွင်းငမ်းလႄႈ ပၢင်ဢုပ်ႇဢူဝ်း ဢမ်ႇမီးလွင်ႈယဝ်ႉတူဝ်ႈဢွင်ႇမၢင်ၼႆယဝ်ႉ။ ၵူၼ်းၼႂ်းပိုၼ်ႉတီႈလၢတ်ႈၵႂႃႇတီႈၶၢဝ်ႇ DVB ဝႃႈ ၵူၼ်းလူင်ၼႂ်းတပ်ႉသွင်ၽၢႆႇ ဢုပ်ႇၵၼ်တီႈဝဵင်းပၢင်သၢင်း တႄႇသေမိူဝ်ႈဝၼ်းထီႉ 29 လိူၼ်ထူၼ်ႈ 4 ပီ 2025။ ၵူၺ်းၵႃႈ ဢုပ်ႇၵၼ်ပႆႇလႆႈ ပႆႇၵႄႈလိတ်ႈလႆႈ တပ်ႉသိုၵ်းၵူဝ်းၵၢင်ႉ ဢၼ်မႃးမီးဝႆႉတီႈၼႂ်းဢိူင်ႇၼမ်ႉမႃႉ သီႇပေႃႉၵေႃႈ ပႆႇႁူၼ်လင်ဢွၵ်ႇယၢၼ်ၵႂႃႇၶိုၼ်းၼႆယဝ်ႉ။ ၽၢႆႇသိုၵ်းၵူဝ်းၵၢင်ႉလၢတ်ႈဝႃႈ ၶဝ်တေထွႆဢွၵ်ႇၵႂႃႇၼႂ်းပိုၼ်ႉတီႈၼမ်ႉမႃႉ သႅင်ၵႅဝ်ႈလႄႈႁၢင်ၼႃး 10 ၸႄႈဝဵင်း။ ၵူၺ်းၵႃႈ ၽၢႆႇသိုၵ်းတႆး SSPP သမ်ႉတေလႆႈထွႆဢွၵ်ႇပၼ် တႄႇဢဝ်ၼမ်ႉပွင်ႈ တေႃႇထိုင်မူႇၸေႊ 34 ၸႄႈဝဵင်း။ ပွင်ႇဝႃႈ တႄႇဢဝ်ၼမ်ႉပွင်ႈ ၸႄႈဝဵင်းလႃႈသဵဝ်ႈ ထိုင်မူႇၸေႊၼႆႉ သိုၵ်းတႆးတေဢမ်ႇလႆႈယူႇၼႆဢေႃႈ။ ၵွပ်ႈၼႆ ၶဝ်ပႆႇဢုပ်ႇငူပ်ႉငီႉၵၼ်လႆႈ။ 10 ၸႄႈဝဵင်းလႄႈ 34 ၸႄႈဝဵင်း ဢၼ်လၢတ်ႈမႃးၼႆႉတႄႉ ပဵၼ်ၽၢႆႇတပ်ႉသိုၵ်း SSPP မၵ်းမၼ်ႈဝႆႉႁင်းၵူၺ်းသေ ဢမ်ႇၸႂ်ႈဢၼ်လူင်ပွင်ၸိုင်ႈမိူင်းႁူမ်ႈတုမ် မၵ်းမၼ်ႈဝႆႉၼႆယဝ်ႉ။ ၶၢဝ်ႇၼႂ်းပိုၼ်ႉတီႈလၢတ်ႈဝႃႈ ၵူၼ်းလူင်သွင်ၽၢႆႇ ဢုပ်ႇၵၼ်မႃးလႆႈဝူင်ႈပၢႆယဝ်ႉလႄႈ တႃႇတေဢွင်ႇမၢင်ၼၼ်ႉ ဢမ်ႇငၢႆႈငႅမ်ႈၼႆယဝ်ႉ။ ၼမ်ႉပွင်ႈၼႆႉ ပႃးၼႂ်းၸႄႈဝဵင်းလႃႈသဵဝ်ႈဢေႃႈ။ တႄႇဢဝ်တီႈၼၼ်ႈ တေႃႇထိုင်မူႇၸေႊ ၼမ်ႉၶမ်းၼႆႉ ၶဝ်တေဢမ်ႇပၼ်သိုၵ်းတႆးယူႇ။ ပေႃးပဵၼ်ၼၼ်ၼႆ ဢုပ်ႇၵၼ်ယၢပ်ႇဢေႃႈ။ တူၺ်းဢဝ်ၼႆႉသေ လၢႆးႁဵတ်းၶဝ်ၼႆႉ ဢမ်ႇၸႂ်ႈမႁႃႇမိၵ်ႈဢူၺ်းလီၵၼ်။ ၵဵဝ်ႇလူၺ်ႈလွင်ႈၼႆႉသေ တပ်ႉသွင်ၽၢႆႇတႄႉ ပႆႇပႃးပိုၼ်ၽၢဝ်ႇသင် ယွၼ်ႉပိူဝ်ႈသိုၵ်းၵူဝ်းၵၢင်ႉ တိုၵ်ႉယူႇဝႆႉတီႈၼမ်ႉမႃႉ သီႇပေႃႉလႄႈ ၵူၼ်းဝၢၼ်ႈၶဝ် ၵူဝ်ပဵၼ်ပၢင်တိုၵ်းၵၼ်တင်း SSPP ၼႆယဝ်ႉ။ သိုၵ်းၵူဝ်းၵၢင်ႉ ဢမ်ႇပႆႇဢွၵ်ႇၵႂႃႇ ယင်းပၢႆထႅမ်ဢဵၼ်ႁႅင်းသေ ဢဝ်တီႈယူႇဝႆႉတီႈႁိမ်းႁွမ်း ဢၼ်ၸမ်ၵၼ်တင်းသိုၵ်းတႆး SSPP။ ၽၢႆႇပုၼ်ႉၵေႃႈဢမ်ႇႁူၼ် ၽၢႆႇၼႆႉၵေႃႈဢမ်ႇႁူၼ် ဢိူမ်ႈၸမ်ၵၼ်ဝႆႉဢေႃႈ။ သိုၵ်းၵူဝ်းၵၢင်ႉၶဝ်ၼၼ်ႉ တႄႇၶဝ်ႈမႃးၼႂ်းပိုၼ်ႉတီႈၼမ်ႉမႃႉ ၸဵမ်မိူဝ်ႈၶမ်ႈဝၼ်းထီႉ 28 လိူၼ်ထူၼ်ႈ 4 ပီ 2025 သေ မီးလွင်ႈတွၵ်ႇတႅၵ်ႇမေႃးမႄးၵၼ်တင်းသိုၵ်းတႆး။ ထိုင်မႃးဝၼ်းထီႉ 29 သဵင်ၵွင်ႈတႅၵ်ႇ ဝၼ်းထီႉ 30 ၽၢႆႇ SSPP ပိုၼ်ၽၢဝ်ႇဝႃႈ သိုၵ်းၵူဝ်းၵၢင်ႉၼၼ်ႉ ၶဝ်ႈမႃးၼႂ်းၼႃႈလိၼ် SSPP သေ ပၢႆထုပ်ႉပေႃႉၵူၼ်းသိုၵ်းၶဝ်လႄႈ ၸင်ႇပဵၼ်ပၢင်တိုၵ်းၵၼ် မီးလွင်ႈလူႉတၢႆမၢတ်ႇၸဵပ်း။ သိုၵ်းၵူဝ်းၵၢင်ႉၶဝ်ၼၼ်ႉ ပူၵ်းၸွမ်ပိဝ်ၵူဝ်းၵၢင်ႉ ၼႂ်းဢိူင်ႇၼမ်ႉမႃႉ။ ဝၼ်းထီႉ 1 ၼႂ်းလိူၼ်ထူၼ်ႈ 5 ၼႆႉ ၶဝ်ႁွင်ႉပၢင်ၵုမ် ပူႇၵၢင်ႉပူႇၵႄႇ ဢၼ်တေဢုပ်ႇၵုမ်တႃႇၽွင်းငမ်းပိုၼ်ႉတီႈ။ ၵူၺ်းၵႃႈ ၼႂ်းဝၼ်းၼၼ်ႉၵူၺ်းၼင်ႇၵဝ်ႇ ၶဝ်ၶိုၼ်းပူတ်းလူင်းၸွမ်ပိဝ်သိုၵ်းၵူဝ်းၵၢင်ႉၼႆယဝ်ႉ။ ၼႂ်းဢိူင်ႇၼမ်ႉမႃႉၼၼ်ႉ မီးဝႆႉမေႃႇထၢၼ်ႇႁိၼ်လၢႆတီႈယဝ်ႉ ပႆႇဢမ်ႇၵႃး ၼိူဝ်ၼမ်ႉမႃႉၼႆႉၵေႃႈ မီးၽႅၼ်ၵၢၼ်တႃႇတေႁဵတ်းဢွၵ်ႇႁႅင်းၼမ်ႉၾႆးၾႃႉ။ ၾႆးၾႃႉၼၼ်ႉၵေႃႈ ပဵၼ်တႃႇၸႂ်ႉတိုဝ်းသဵၼ်ႈတၢင်းလူတ်ႉၾႆးၾႃႉၶႄႇလႄႈ ဢႃႇသီႇယၼ်ႇ ၶွင်မိူင်းၶႄႇ ၼႂ်းမိူင်းတႆးပွတ်းႁွင်ႇၼႆယဝ်ႉ။ ၶၢဝ်ႇႁူဝ်ၼႆႉ ႁဝ်းၶႃႈလႆႈဢၢင်ႈဢိင်ဢဝ်မႃးတီႈၶၢဝ်ႇ DVB ၶႃႈဢေႃႈ။ ယိၼ်းၸူမ်းပီႈၼွင်ႉၽူႈပၼ်ႁႅင်း တူၺ်းယဵမ်ႈၶၢဝ်ႇတႆးႁဝ်းၶႃႈလႄႈ ယိၼ်းၸူမ်းၶွပ်ႈၸႂ်ယႂ်ႇၼမ်ထိုင်ပႃးၸဝ်ႈၶွင်ၶႅပ်းႁၢင်ႈလႄႈ ဝီႇတီႇဢူဝ်ႇယူႇၶႃႈဢေႃႈ။ မႂ်ႇသုင်ၶႃႈ။